ဢၼ်ၼႆႉၵေႃႈ တေပဵၼ်လွၵ်းလၢႆး ပီႈၶဝ်တတ်းယႃႈယႃ ဢၼ်တီႈတႃးၺႃး ဢၼ်ယႃႈယႃၶူမ်းၼၼ်ႉၶႃႈၼေႃႈ။ ယႃႈယႃၶူမ်း ဢဝ်မႃးတႃးႁဵတ်းယႃႈယႃၼႃႈၾႃႉၼႆႉ တိုတ်းဢမ်ႇလႆႈ ပေႃးဝႃႈႁဝ်းဢမ်ႇလႆႈတႃးၼႆၼႃႇ ႁဝ်းၶူမ်းႁႅင်းႁႅင်းၼၼ်ႉၼႆၶႃႈၼေႃႈ။ ပီၼႆႉတႄႉၵေႃႈ ဝၢႆးသေၵိူတ်ႇလုၵ်ႈယဝ်ႉ လူင်းႁူင်းယႃ 10 ဝၼ်းၼႆၵေႃႈ ပွၵ်ႈမႃးႁိူၼ်းၵေႃႈ ဢဝ်ယႃႈယႃၼၼ်ႉ ထိမ်ပႅတ်ႈမူတ်းၼႆၶႃႈၼေႃႈ။ ပေႃးဝႃႈႁဝ်းယဵၼ်ႇလႆႈ ၶၢမ်ႇတၢမ်ႇၶူမ်းၼၼ်ႉႁႄ ဢမ်ႇတႃးၼႆၵေႃႈ မၼ်းၵေႃႈတေသၢၵ်ႈသႃၵႂႃႇယူႇၼႆၶႃႈၼႃႇ။ သင်ၸိူဝ်ႉဝႃႈႁဝ်းယဵၼ်ႇလႆႈၼႆၶႃႈၼေႃႈ ဝၢႆးမိူဝ်ႈႁဝ်းတိုၵ်ႉတတ်းယူႇၼၼ်ႉ ပေႃးဝႃႈၼႃႈႁဝ်းၶူမ်းႁႅင်းႁႅင်းၼႆ ၸင်ႇဢဝ်ၼမ်ႉၶႅင်ၼႆႉထူဝ်းၵၼ်ၶႃႈၼႃႇ။ ယဝ်ႉၵေႃႈ ႁဝ်းၶႃႈတေမီးယႃႈယႃ ဢၼ်တီႈၵႄႈၵွင်ႉမၼ်းၼႆႉၼႆၶႃႈၼေႃႈ။ မၼ်းၼႃႈၾႃႉတႄႉ မၼ်းႁၢႆၵူႈၵေႃႉယူႇၶႃႈၼႃႇ။ ယဝ်ႉၵေႃႈ ၵူၼ်းသိုဝ်ႉၸႂ်ႉတိုဝ်းမၼ်း ပႆႇႁူႉၽွၼ်းႁၢႆႉမၼ်းၵေႃႈ တိုၵ်ႉမီးတင်းၼမ်ၼႆၶႃႈၼေႃႈ။ ပေႃးဝႃႈႁဝ်းတၢႆၵႂႃႇၼႆ ၼႃႈၾႃႉႁဝ်းၼႆႉ ႁၢႆၵႂႃႇၼႆ ဢွၼ်ၵၼ်ၸူမ်းၶႃႈၼေႃႈ။ တႄႉတႄႉမၼ်းၼႆႉ ၼႃႈၾႃႉၼႆႉ မၼ်းဢမ်ႇႁၢႆၼႆၶႃႈၼႃႇ။ ပေႃးဝႃႈႁဝ်းဢမ်ႇလႆႈတႃးယႃႈယႃဢၼ်ၼၼ်ႉၼႆ ႁဝ်းဢမ်ႇယူႇလႆႈၵႂႃႇၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ မၢင်ၸိူဝ်းဝႃႈ ပီႈၶႃႈ ပေႃးဝႃႈလႆႈတႃးသၵိၼ်ႇၶႄႇ ဢၼ်ပီႈၶဝ်ၼႆႉယဝ်ႉႁေ ဢမ်ႇတႃးတွင်ႈလႆႈၼႆၶႃႈၼေႃႈ။ မၢႆထိုင်ဝႃႈ ၵူဝ်တိတ်းယႃႈယႃၸိူင်ႉၼၼ်ၶႃႈၼေႃႈ။ တႄႇဝႃႈ ႁဝ်းဢမ်ႇတႃးတႄႉ လႆႈယူႇၼႆၶႃႈၼေႃႈ။ တႄႇမၼ်းမီးၽွၼ်း သၢႆႉဢႅပ်ႉၾႅၵ်ႉသင်ၼႆၶႃႈၼႃႇ။ တႄႇဝႃႈ ပေႃးဝႃႈႁဝ်းဢမ်ႇလုမ်းလႃးၽိဝ်ၼိူဝ်ႉၼႃႈႁဝ်းၼႆၸိုင် မၼ်းၵေႃႈတိုၼ်းတေဢွၵ်ႇၶိုၼ်းၼႆၶႃႈၼေႃႈ။ ၼႃႈသိဝ် ၼႃႈၾႃႉႁဝ်းၼႆၶႃႈၼႃႇ။ သၵိၼ်ႇၶႄႇၼႆႉၼႆၸိုင် မၼ်းတေလႆႈၸႂ်ႉၵႂႃႇတႃႇသေႇ ဢမ်ႇၸႂ်ႈဝႃႈတေ လၵ်းသႃမိူၼ်ၸိူင်ႉယႃႈယႃႁေၵေႃႈ ယုတ်းပႅတ်ႈၸိူင်ႉၼႆၶႃႈၼေႃႈ။ ၵၢၼ်တီႈဢၼ်ပႃးသၢၼ်ၶေႇမီႇလႄႈ ဢၼ်ဢမ်ႇပႃးသၢၼ်ၶေႇမီႇၼႆႉၼႆၸိုင် ပေႃးဝႃႈဢၼ်ပႃးသၢၼ်ၶေႇမီႇႁႃႉ မၼ်းတေၸဵဝ်းႁၢႆၸဵဝ်းၶႅၼ်း၊ ပေႃးဝႃႈဢၼ်ဢမ်ႇပႃးသၢၼ်ၶေႇမီႇသမ်ႉ မၼ်းတေၼၢၼ်းႁၢႆၼၢၼ်းၶႅၼ်းလႄႈ ပေႃးဝႃႈၸႂ်ႉၵႂႃႇတႃႇသေႇၼႆ ၽိဝ်ၼိူဝ်ႉၼႃႈႁဝ်းၼႆႉ မၼ်းတေလီၶိုၼ်ႈၵူၺ်း၊ မၼ်းဢမ်ႇၸႂ်ႈဝႃႈ ၼႃႈႁဝ်းၼႆႉတေဝၢင်းၵႂႃႇ။ ဢၼ်တီႈပႃးသၢၼ်ၶေႇမီႇသမ်ႉ ပေႃးဝႃႈၸႂ်ႉယဝ်ႉ မၼ်းၸဵဝ်းႁၢႆၸဵဝ်းၶႅၼ်း ယဝ်ႉၵေႃႈ မၼ်းႁဵတ်းႁႂ်ႈၼႃႈႁဝ်းဝၢင်းၼႆၶႃႈၼေႃႈ။ တိုတ်းၵေႃႈဢမ်ႇလႆႈ သိုပ်ႇၸႂ်ႉၵေႃႈဢမ်ႇလႆႈၼႆ မၼ်းတေပဵၼ်ၽွၼ်းယွၼ်ႉၸိူင်ႉၼႆၼႆၶႃႈၼႃႇ။ ဢၼ်တီႈဢမ်ႇပႃးသၢၼ်ၶေႇမီႇ ဢၼ်လွတ်ႈၽေးၼႆႉသမ်ႉ ပေႃးဝႃႈႁဝ်းၸႂ်ႉ တေလႆႈၸႂ်ႉၶၢဝ်းယၢမ်း မၼ်းဢမ်ႇႁၼ်ၽွၼ်းလီမၼ်းၵမ်းလဵဝ်ၼႆၶႃႈၼေႃႈ။ ၼိုင်ႈၸႂ်ႉႁိုင် ၼိုင်ႈၶႅၼ်းႁၼ်ၽွၼ်းလီမၼ်းမႃးလွႆးလွႆး ၽိဝ်ၼိူဝ်ႉၼႃႈ သၵိၼ်ႇပႄႇရီႇယႃႇႁဝ်း ၶႅင်လႅင်းမႃးၼႆၶႃႈၼေႃႈ။ ႁႂ်ႈဢူၺ်းၵေႃႉပီႈၼွင်ႉႁဝ်းပွင်ႇၸႂ်ၼႆၶႃႈၼႃႇ။ ႁဝ်းဢမ်ႇတႃးၼႆၵေႃႈ မၼ်းဢမ်ႇပဵၼ်သင်ဝႃႈ ႁဝ်းတႃးၼႆၵေႃႈ ၼႃႈႁဝ်းၼႆႉ မၼ်းတေလီၶိုၼ်ႈၵူၺ်း မၼ်းဢမ်ႇၸႂ်ႈဝႃႈမီးၽွၼ်းႁၢႆႉၼႆၶႃႈၼေႃႈ။ မၢင်ၸိူဝ်းသမ်ႉဝႃႈ ၵူဝ်ဝႃႈတိုတ်းယႃႈယႃၼႆႉဢမ်ႇလႆႈၸိူင်ႉၼႆၶႃႈၼေႃႈ။ မၼ်းဢမ်ႇမီးသၢႆႉဢႅပ်ႉၾႅၵ်ႉၸိူင်ႉၼၼ်ၼႆၶႃႈၼႃႇ။ မိူဝ်ႈၼႆႉၵေႃႈ ဢမ်ႇတၼ်းတွပ်ႇပၼ် မၢင်ၸိူဝ်းထၢမ်မႃးဝႃႈ ၼႃႈၾႃႉႁဝ်းၶႃႈၼႆႉ တေလႆႈယုတ်းယႃၸိူင်ႉႁိုဝ်ၼႆ ထၢမ်မႃးတီႈၶေႃႈၵႂၢမ်းသုၼ်ႇတူဝ်မိူဝ်ႈၼႆႉ ၼႆႉ ပေႃးဝႃႈၼွင်ႉမၢင်ၵွၼ်ႇလႆႈၶၢႆႉတီႈယူႇၼႆလႄႈ ဢမ်ႇတၼ်းမႃးတွပ်ႇပၼ်ၼႆၶႃႈၼေႃႈ။ တိုၵ်ႉႁႃတၼ်းမႃးထၢႆႇဝီႇတီႇဢူဝ်ႇတွၼ်ႈလဵဝ်ၼႆၶႃႈၼေႃႈ။ မီးလွင်ႈသင်ၶႂ်ႈႁူႉသင်ၼႆၵေႃႈ ထၢမ်မႃးၼႂ်းၶေႃႈၵႂၢမ်းသုၼ်ႇတူဝ်လႆႈယူႇၼႆၶႃႈၼႃႇ။ ၶႂ်ႈသိုဝ်ႉၶူဝ်းၶွင်ၵေႃႈလီ ဢမ်ႇသိုဝ်ႉၶူဝ်းၶွင်ၵေႃႈလီ တေတွပ်ႇပၼ်ယူႇၼႆၶႃႈၼေႃႈ။